ၶႃႈ ပဵၼ်ၶၢပ်ႈမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်ၼူဝ်ႇဝႅမ်ႇပႃႇ 9 ဝၼ်းပုတ်ႉ ၶၢဝ်းၵၢင်ဝၼ်းမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇ ဢၼ်ပဵၼ် တီႈဝဵင်းသီႇပေႃႉ ၼၢင်းယိင်းဢၼ်ထုၵ်ႇၺႃးၺွပ်းပဵၼ်တူဝ်ယိူဝ်ႇၼၼ်ႉ ဢမ်ႇလႆႈငိၼ်းၶၢဝ်ႇသင်။ တီႈယၢၼ်ႇၵုင်ႇ ၵူၼ်းၸိူဝ်းၸူၼ်ႁိမ် ဢဝ်ၼမ်ႉဢႅတ်ႉသိတ်ႉႁၢတ်ႇပၼ် ၵူၼ်းၸိူဝ်းၶိုၼ်းတုမ်ႉတွပ်ႇၶဝ်။ တီႈမၼ်းတလေး လွင်ႈပွႆႇမၢၵ်ႇတႅၵ်ႇသႂ်ႇ သူးၵလပ်ႉ ဢမ်ႇဢွင်ႇမၢၼ်။ ၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ တီႈၸႄႈဝဵင်းသီႇပေႃႉ ၼၢင်းယိင်းၵေႃႉၼိုင်ႈ ထုၵ်ႇၺႃးၺွပ်းပဵၼ်တူဝ်ယိူဝ်ႇၵႂႃႇ ဢမ်ႇပႆႇလႆႈငိၼ်းၶၢဝ်ႇသင်ဝႃႈၼႆ။ ၼၢင်းယိင်းၵေႃႉၼၼ်ႉ လႆႈထုၵ်ႇၵူၼ်းၸၢႆးသၢမ်ၵေႃႉ ဢဝ်လူတ်ႉၵႃးသီလမ် မႃးတီႉၺွပ်းႁွင်ႉၵႂႃႇ မိူဝ်ႈၼူဝ်ႇဝႅမ်ႇပႃႇ 5 ဝၼ်း တၢမ်းၶမ်ႈ 3 မူင်းပၢႆ။ ဝၢႆးထုၵ်ႇၺႃးၺွပ်းၵႂႃႇ လႆႈမႆႈၸႂ် ၵူဝ်ၺႃးၽေးတေႃႇဢသၢၵ်ႈၼႆ ၵေႃႉပဵၼ်မႄႈၼၢင်းယိင်းၼၼ်ႉ လၢတ်ႈၼင်ႇၼၼ်။ ႁႂ်ႈၽူႈမီးပုၼ်ႈၽွၼ်းလႄႈ ပလိၵ်ႈၸႄႈဝဵင်းသီႇပေႃႉ ၸွႆႈႁႃပၼ်လုၵ်ႈယိင်းဢၼ်ႁၢႆၵႂႃႇၼၼ်ႉသေၵမ်းၼႆ ၵေႃႉပဵၼ်မႄႈတုၵ်းယွၼ်းဝႆႉၼင်ႇၼၼ်။ ၼၢင်းယိင်းဢၼ်ႁၢႆၵႂႃႇၼၼ်ႉ ၸိုဝ်ႈႁွင်ႉ မႃႉသၢဝ်းႁေႇမၢၼ်ႇယဵင်း ဢႃႇယု 22 ၶူပ်ႇ ယူႇပွၵ်ႉမၢၼ်ႈ ဝဵင်းသီႇပေႃႉ။ မႃႉသၢဝ်းႁေႇမၢၼ်ႇယဵင်းၼႆႉ လႆႈထုၵ်ႇၺႃးၺွပ်းႁဵတ်းတူဝ်ယိူဝ်ႇ ပဵၼ်ပွၵ်ႈၵမ်းသွင်။ ပွၵ်ႈထီႉၼိုင်ႈသမ်ႉ ပဵၼ်မိူဝ်ႈၼူဝ်ႇဝႅမ်ႇပႃႇ 1 ဝၼ်း ႁၢႆၵႂႃႇမွၵ်ႈ 2 ဝၼ်း ၶိုၼ်းႁၼ်ၺႃးတီႈမၼ်းတလေး လႆႈႁူႉၼင်ႇၼၼ်။ ၼႂ်းတိူင်းယၢင်ႇၵုင်ႇ ၵူၼ်းၸူၼ်ႁိမ်ၵမ်ႈၼမ် ယိူင်းၵူၼ်းၸိူဝ်းသူင်ႇၶူဝ်းသေ ၶဝ်ႈႁိမ် သင်မီးလွင်ႈတုမ်ႉတွပ်ႇၸိုင် ဢဝ်ၼမ်ႉဢႅတ်ႉသိတ်ႉႁၢတ်ႇသႂ်ႇၼႆ ၵူၼ်းထုၵ်ႇၺႃးၸူၼ်ၵေႃႉၼိုင်ႈ လၢတ်ႈၼင်ႇၼၼ်။ ၵူၼ်းၸူၼ်သၢမ်ၵေႃႉ ၶဝ်ႈႁိမ်ဢဝ်ဢႅပ်ႇငိုၼ်းၵွပ်ႈၶိုၼ်းတုမ်ႉတွပ်ႇၶဝ်လႄႈ ဢႅပ်ႇငိုၼ်းဢမ်ႇပႃးၵႂႃႇသေတႃႉ လႆႈထုၵ်ႇၺႃးဢဝ်ၼမ်ႉဢႅတ်ႉသိတ်ႉႁၢတ်ႇၸေႃႈၼႆ ၵူၼ်းထုၵ်ႇၺႃးႁိမ်လၢတ်ႈၼင်ႇၼၼ်။ ပူၼ်ႉမႃး ဢွၵ်ႇထူဝ်ႇပႃႇ 12 ဝၼ်း ၼႂ်းလၢႆႇတႃႇယႃႇ တီႈႁူင်းၵၢၼ်သူၺ်ႇလိၼ်ပၢၼ်း ၵူၼ်းၸူၼ်သွင်ၵေႃႉ ၶဝ်ႈႁိမ်ၵူၼ်းၼုမ်ႇသူင်ႇၶူဝ်းၵေႃႉၼိုင်ႈ ဢဝ်မိတ်ႈတႅင်းတမ်ၵူၼ်းၼုမ်ႇၼၼ်ႉ တၢႆထင်တီႈသေတႃႉတေႃႇထိုင်ဝၼ်းၼႆႉ ဢမ်ႇတီႉၺွပ်းလႆႈ ၽူႈႁဵတ်းၽိတ်းၶွင်ႇမၢပ်ႇ ဝႃႈၼႆ။ သူၵလပ်ႉ ဢၼ်ပိုတ်ႇဝႆႉ ၸွမ်းၼင်ႇၵၢင်ၸႂ် ၶွင်ႇသီႇသိုၵ်းမၢၼ်ႈယိုတ်းမိူင်း တီႈမၼ်းတလေးၼၼ်ႉ ဢၢၼ်းၶတ်းၸႂ်ဢဝ်မၢၵ်ႇပွႆႇသႂ်ႇ ၼူဝ်ႇဝႅမ်ႇပႃႇ 7 ဝၼ်း ၵၢင်ၶမ်ႈသေတႃႉ ဢမ်ႇဢွင်ႇမၢၼ်ၼႆ ၸုမ်းသိုၵ်းမုတ်ႉ ၼႂ်းဝဵင်းမၼ်းတလေး Anonymous Force ၶဝ် ပိုၼ်ၽၢဝ်ႇဝႆႉၼင်ႇၼၼ်။ ၵလပ်ႉတင်းသဵင်ႈ ၸိူဝ်းပိုတ်ႇဝႆႉ ၼင်ႇၵၢင်ၸႂ် ၶွင်ႇသီႇသိုၵ်းမၢၼ်ႈ ႁႂ်ႈဢိုတ်းၸွမ်း ၼင်ႇဝၼ်းဢၼ်မၵ်းတတ်းဝႆႉ ပၼ်ၾၢင်ႉၼင်ႇၼၼ်သေတႃႉ ၵွပ်ႈဢမ်ႇႁဵတ်းၸွမ်းလႄႈ ဢၢၼ်းဢဝ်မၢၵ်ႇဢၼ်ထိင်းတီႈၵႆ ပွႆႇသႂ်ႇသေတႃႉ တပ်ႉၶွင်ႇသီႇသိုၵ်းမၢၼ်ႈၶဝ် တၼ်းမႃးၽဵဝ်ႈၵႂႃႇ ဝႃႈၼႆ။ ၼႂ်းဝဵင်းမၼ်းတလေး ပႃးၸဵမ်သူၵလပ်ႉလႄႈ ၵလပ်ႉတင်းသဵင်ႈတိုၵ်ႉသိုပ်ႇၽူႈယူႇလႄႈ ဝၢႆးၼၼ်ႉ တေဢမ်ႇပၼ်ၾၢင်ႉလူင်ႈၼႃႈသင်၊ တေပွႆႇမၢၵ်ႇႁဵတ်းသၢင်ႈၵႂႃႇလႄႈ ၵူၼ်းၸိူဝ်းၵႂႃႇၵလပ်ႉၶဝ် ႁႂ်ႈဢွၼ်ၵၼ်ယူႇဝႄႈႁၢင်ႇၵႆ တပႄးလုၵ်ႈသိတ်ႇ သိုၵ်းမၢၼ်ႈၶဝ်သေၵမ်းၼႆ ပၼ်ၾၢင်ႉဝႆႉၵမ်းလိုၼ်း လႆႈႁူႉၼင်ႇၼၼ်။ ပိူဝ်ႈတႃႇၽဵဝ်ႈမူၺ်ႉတိုၵ်းတေႃးပႅတ်ႈ ၸဝ်ႈဢႃႇၼႃႇသိုၵ်းမၢၼ်ႈတပ်ႉသၢႆသိုၵ်းသိူဝ်ၽိူၵ်ႇ ၵေႃႇတူးလေႇ ဢႃႇမီႇ သပႄႇသျႄႇ ၶွမ်ႇမၢၼ်ႇတူဝ်ႇ ၸုမ်းမၢႆၼိုင်ႈ ပိုၼ်ၽၢဝ်ႇၼႄဝႆႉ လွင်ႈသိုၵ်းႁၢၼ်ၶဝ် ၽိုၵ်းၵၢၼ်သိုၵ်း မိူဝ်ႈၼူဝ်ႇဝႅမ်ႇပႃႇ 8 ဝၼ်း။ ၼင်ႇႁိုဝ် ပေႃႈမႄႈၵူၼ်းမိူင်း တေမီးႁႅင်းၸႂ်တိူဝ်းၶိုၼ်ႈမႃး ၸင်ႇလႆႈၼႄငဝ်းႁၢင်ႈသဵင်ၼင်ႇၼႆ သၢႆသိုၵ်းသိူဝ်ၽိူၵ်ႇ ထုင်ႉပွတ်းၸၢၼ်း လၢတ်ႈၼင်ႇၼၼ်။ သၢႆသိုၵ်းသိူဝ်ၽိူၵ်ႇ ပၼ်ၶေႃႈၵတိသဵတ်ႈၸႃႇဝႃႈ တေသိုပ်ႇႁၢပ်ႇထၢမ်းၵၢၼ်ပုၼ်ႈၽွၼ်းႁႂ်ႈတဵမ်ထူၼ်ႈ တေႃႇႁွတ်ႈထိုင်ပဝ်ႉမၢႆယိူင်းဢၢၼ်း ဝႃႈၼႆ။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။